ဢွၼ်တၢင်းသုတ်းၵေႃႈ ၼွင်ႉသႂ်ယွၼ်းၶွပ်ႈၸႂ်ၼမ်ထိုင် ပီႈၼွင်ႉႁဝ်းၶႃႈၼေႃႈ တီႈမႃးပၼ်ဢဵၼ်မၼ်ႈႁႅင်း ပုၼ်ႈတႃႇၶမ်ႈၶိုၼ်းၼႆႉၶႃႈ။ ၶမ်ႈၼႆႉၵေႃႈ ႁဝ်းၶႃႈ ပႂ်ႉႁပ်ႉၸဵင်ႇၸွမ်းၵၼ်ၼႆၶႃႈၼေႃႈ။ ဢေႃႈၶႃႈ ပုၼ်ႈတၢင်းသုတ်းၼႆၶႃႈ ၼွင်ႉသႂ်ယွၼ်းမူၼ်ႈၸႂ်ပၼ်ၼႂ်းၽဵင်းဝႃႈ မီးၸိုဝ်ႈဝႃႈ တၢင်းၽိတ်းတီႈၵဝ်ၼႆၶႃႈ။ ယွၼ်းသဵင်ၼိုင်ႈၼိုင်ႈၶႃႈ။ ႁွင်ႉလႆႈႁွင်ႉၸွမ်းၵၼ်ၼႆၶႃႈၼေႃႈ။ ယွၼ်းသဵင်ၼိုင်ႈၶႃႈ။ ဢေႃႈၶႃႈ သိုပ်ႇသေၼႆႉၶႃႈၼေႃႈ ၶႃႈၼေႃႈ သႂ်ယွၼ်းဢဝ်တင်းၽဵင်းၵႂၢမ်း မီးၸိုဝ်ႈဝႃႈ ၸႂ်ထိုင်ႁၵ်ႉငၢႆႈၼႆၶႃႈ။ ယွၼ်းသဵင်ပီႈၼွင်ႉႁၵ်ႉငၢႆႈၼိုင်ႈၶႃႈ။ သင်ဝႃႈႁွင်ႉၽိတ်းႁူၵ်းၵူၺ်းၼႆၵေႃႈ ၶႂ်ႈဢဝ်ၵႂႃႇၾၢင်ႉပၼ်ဢိတ်းၼိုင်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ပွၼ်ႈတၢင်းသုတ်းၼႆၶႃႈ တီႈၼွင်ႉသႂ်လႆႈမႃးၶိုၼ်ႈၼိူဝ်ပၢင်မူၼ်ႈသိူဝ်းၼႆႉၼႆၶႃႈၼေႃႈ။ ပဵၼ်ဢၼ်ယိၼ်းၸူမ်းၶွပ်ႈၸႂ်ၼမ်ထိုင်ၽူႈယႂ်ႇၶုၼ်လူင်ၶဝ်ၵူႈၵေႃႉၶႃႈ။